မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ လုၵ်ႈႁဵၼ်းတႆး ၸၼ်ႉၸွမ်ၼႂ်းမိူင်းထႆး ႁပ်ႉၶူဝ်းၶွင်လႄႈငိုၼ်း တႃႇၵမ်ႉၸွႆႈထႅမ်ၵူၼ်းထူပ်းၽေး ပွင်ႇၵႂၢမ်းတွၼ်ႈ သၢႆလႅင်းတဵၼ်း ထုင်ႉတၢမ်ၽၵ်း ဢိၵ်ႇၶၢဝ်ႇငၢဝ်း ဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ တႄႇၸဵမ်မိူဝ်ႈၼႂ်းလိူၼ်ၸူႇလၢႆႇပူၼ်ႉမႃးၼၼ်ႉ ယွၼ်ႉၾူၼ်တူၵ်းႁႅင်းဢမ်ႇထၢတ်ႇလၢႆလၢႆတီႈ မိူင်းတႆး မိူင်းၶျၢင်း မိူင်းယၢင်း ဢိၵ်ႇပႃးတင်းမိူင်းမၢၼ်ႈ ၼမ်ႉႁူၺ်ႈၼမ်ႉလွႆ ၼွင်းထူမ်ႈ လိၼ်သူၼ်ႁႆႈၼႃးႁိူၼ်းယေး ၼႂ်းမိူင်းတႆးၵေႃႈ ၶူဝ်ၵွႆသဵၼ်ႈတၢင်းလူႉ တူၼ်ႈမႆႉလႄႈၶႅၵ်ႉ လွင်ႈလူင်းၸွမ်းၼမ်ႉလွႆ ၶဝ်ႈထူမ်ႈၼႂ်းဝၢၼ်ႈၼမ်ႉၵႆး ဢိူင်ႇပႃႇလႅဝ် ၵဵင်းလၢပ်ႈ ၸႄႈတွၼ်ႈတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ လၢႆလၢႆဝၢၼ်ႈ ထူပ်းတၢင်းယၢပ်ႇၽိုတ်ႇ တႃႇၽဵဝ်ႈၶႅၵ်ႉယုၵ်းယၵ်း ၶႂ်ႈလႆႈမေႃယႃ တႃႇၵူတ်ႇထတ်းပၢႆးယူႇလီ ၸဵမ်ၸိူဝ်းၼႆႉ။ ယွၼ်ႉထူပ်းတၢင်းယၢပ်ႇၽိုတ်ႇၸိူဝ်းၼႆႉလႄႈ လုၵ်ႈႁဵၼ်းတႆး ၸၼ်ႉၸွမ်ႁဵၼ်းလိၵ်ႈၼႂ်းမိူင်းထႆး လႆႈၶွတ်ႇၽွတ်ႈၸုမ်း တႃႇၸွႆႈထႅမ်ၵူၼ်းထူပ်းၽေး ပၢႆးႁပ်ႉငိုၼ်းလႄႈၶူဝ်းၶွင် ၼႂ်းၵဵင်းမႂ်ႇလၢႆလၢႆတီႈ။ မီးယူႇဝၼ်းၼိုင်ႈ ႁဝ်းသွင်ၵေႃႉသႅင်မႃး ႁဝ်းႁဵၼ်း ႁဝ်းသွင်ၵေႃႉၼႆႉ ႁဝ်းႁဵၼ်းတီႈ မจล. မိူၼ်ၵၼ်ၼႃႇၶႃႈၼေႃႈ။ လႄႈၵေႃႈ ႁဝ်းႁဵၼ်းႁွင်ႈလဵဝ်ၵၼ် လႄႈၵေႃႈ သႅင်မႃး လႆႈမႃးဢုပ်ႇၵႂၢမ်းၶႃႈဝႃႈ သႅင်လဵၵ်ႉၼႆႉ တေႃႈလဵဝ်ၼႆႉ မိူင်းမၢၼ်ႈၼႆႉ ထုၵ်ႇၼမ်ႉထူမ်ႈမိူဝ်ႈၼႆႉ ႁဝ်းထုၵ်ႇလီၸွႆႈၶဝ်ယူႇ ၵေႃႈ ၶႃႈၵေႃႈဝႃႈ ၵေႃႈလီယူႇလူး။ ပေႃးၼၼ်ၵေႃႈ ၸဝ်ႈလွင်းဝူၼ်ႉတူၺ်းမႃးၶႃႈလႄႈ ၼႆႉၶႃႈၵေႃႈ လၢတ်ႈတေႃႇသႅင်မႃးဝၼ်းၼၼ်ႉ သႅင်မႃးၵေႃႈ ဢူဝ်ႇၶေႇ ဝၼ်းၼၼ်ႉၵေႃႈ ႁႃးတေမိူဝ်းတင်ႈၵုမ်ႇၼႆၶႃႈ။ ၵေႃႈသႅင်မႃးၵေႃႈ မိူဝ်းတင်ႈၵုမ်ႇၼႆႉၵေႃႈ ဢိၼ်ႇဝႆႉၵူႈၵေႃႉၶဝ်ႈမႃး ဢၼ်ႁဝ်းႁူႉၸၵ်းၵၼ်ၼႂ်းၵဵင်းမႂ်ႇၼၼ်ႉၶႃႈၼေႃႈ။ Hello. Please help the flood victim in Myanmar. Yeah. 5 baht, 10 baht is still very helpful. ဢၼ်ၸၢႆးသႅင်မၢဝ်းႁေလႄႈ ႁၢမ်းတင်းၵုမ်ႇ ဢၼ်ၵုမ်ႇဢၼ်မီးယူႇတီႈသိင်ႇၵပူဝ်ႇၼေႃႈ၊ သိင်ႇၵပူဝ်ႇၼၼ်ႉတေပဵၼ်ၵုမ်ႇ Green and Clean ၶႃႈၼေႃႈ။ ႁၢမ်းထႅင်ႈၸုမ်းၼိုင်ႈတေပဵၼ် Myanmar Children Focus ၼႆၶႃႈၼေႃႈ။ ဢၼ်ၼႆႉၶဝ်ၵုမ်ႇ ၸုမ်းဢၼ်ၼႆႉ ၶဝ်ႁဵတ်းၵၢၼ်ဝႆႉ တွၼ်ႈတႃႇတေၸွႆႈၵူၼ်းတီႈၺႃးၽေးၼမ်ႉ ၼႂ်းမိူင်းမၢၼ်ႈယူႇယဝ်ႉၼၼ်ႉၶႃႈၼေႃႈ။ ၶဝ်ၵေႃႈဢုပ်ႇၵုမ်ၵၼ်ႁေလႄႈ တင်ႈၸုမ်း ဢၼ်တင်းသႅင်မၢဝ်းၼႆႉၵေႃႈ တင်ႈဝႆႉၸုမ်း တင်းဢၼ်ၶဝ်ၵေႃႈ ပူၼ်ႉဝႃႈ ႁဝ်းလူဝ်ႇတင်ႈၸုမ်းၵႃႈတီႈၼႆႈႁေ ၵေႃႈလႆႈငိုၼ်းၼၼ်ႉ တေသူင်ႇမိူဝ်းၼႂ်းၵုမ်ႇၶဝ် ပိူဝ်ႈတီႈတႃႇတေမိူဝ်းၸွႆႈၵူၼ်းၼႂ်းမိူင်းႁဝ်း ဢၼ်တီႈတင်းတူၵ်းတၢင်းယၢပ်ႇၽိုတ်ႇယူႇၼၼ်ႉၼႆၶႃႈ။ ၼႂ်းမိူင်းမၢၼ်ႈၵူႈတီႈတီႈ ဢမ်ႇၸႂ်ႈဝႃႈမိူင်းမၢၼ်ႈၵူၺ်းၼၼ်ႉၶႃႈၼေႃႈ။ ပေႃးဝႃႈၼႂ်းမိူင်းတႆးၼႆႉၵေႃႈ ႁဝ်းၶႃႈၵေႃႈ တေဢၼ်ၺႃးတၢင်းယၢပ်ႇၽိုတ်ႇၼၼ်ႉၵေႃႈ တေသူင်ႇမိူဝ်းၸွမ်းပႃးဝႃႈၼႆၶႃႈ။ Or you can support here. ၸိူဝ်းမႃးလူႇငိုၼ်းၸွႆႈထႅမ်ၵေႃႈ တေမီးပီႈၼွင်ႉထႆးလႄႈ ၶႅၵ်ႇလၢဝ်းမိူင်း မိူၼ်ၼင်ႇ ၵူၼ်းၶိူဝ်းၶႄႇ၊ ၵူၼ်းၶိူဝ်းၸပၢၼ်ႇ၊ ၶိူဝ်းၵူဝ်းရီးယႃးလႄႈ ၵူၼ်းမိူင်းဝၼ်းတူၵ်းၶဝ်ၸိူဝ်းၼႆႉ။ ကျွန်တော်က ဒီ group ထဲကို လာတာ။ ဒီမှာ ကျွန်တော် သူငယ်ချင်း ပါတယ်လေ။ ကျွန်တော်တော့ အစတော့ မသိဘူး။ ဒီ ရေဘေးဒုက္ခသည်တွေ ယွၼ်ႉတႆးၵေႃႉၶႃႈၵေႃႈ ၶဝ်ႈပႃးၼႂ်းၸုမ်းၼႆႉၶႃႈလႄႈ လႆႈၽိတ်ႈမွၵ်ႇပႃးၶႃႈ။ ယွၼ်ႉၼၼ် ၶမ်ႈၼႆႉၵေႃႈ ၶႃႈၵေႃႈလႆႈမႃးၸွမ်းၶဝ်ႁေ ႁႃငိုၼ်းလူႇၶၢမ်ႇ တႃႇၸွႆႈၵူၼ်းထူပ်းၽေးၼမ်ႉထူမ်ႈၶႃႈဢေႃႈ။ ကျွန်တော်လည်း join ချင်တယ်ပေါ့။ အဲ့ဒါကြောင့် ကျွန်တော် လာ join ဖြစ်တာ။ ၸုမ်းလုၵ်ႈႁဵၼ်းၶဝ်လၢတ်ႈဝႃႈ တႃႇတေလႆႈၶဝ်ႈၼႂ်းၵၢတ်ႇသေ ႁႃႁပ်ႉငိုၼ်းလူႇၼၼ်ႉၵေႃႈ ဢမ်ႇငၢႆႈ၊ လႆႈယွၼ်းၶွင်ႇဢၼုယၢတ်ႈ တီႈၸဝ်ႈၼႃႈတီႈထႆးၶဝ် ပၼ်တၢင်းၼႆၶႃႈဢေႃႈ။ ပုၼ်ႈတႃႇၶမ်ႈၶိုၼ်းၼႆႉ ႁဝ်းၶႃႈမႃးလူႇၶၢမ်ႇတီႈထၼူၼ်ၵူၼ်းလိူၼ်း ဝူဝ်းလၢႆးၼႆၶႃႈၼေႃႈ။ ၵေႃႈမိူဝ်ႈၸဝ်ႉၵေႃႈ ၵူၼ်းဢၼ်ႁပ်ႉ ၵူၼ်းဢၼ်မႃးလူႇငိုၼ်းၼေႃႈၶႃႈ ၵေႃႈမီးတင်းၼမ်။ တႄႇလင်လင်မႃးၵေႃႈ မၼ်းတေမီး ပီႈၼွင်ႉဢၼ်ၶၢႆၶူဝ်းၶၢႆၶွင်ၶဝ် ၵေႃႈတေဢမ်ႇပေႃး လႅပ်ႈပဵင်းပေႃးၸႂ်ႁေၵေႃႈ လႆႈၵႂႃႇလၢတ်ႈတီႈၸဝ်ႈၼႃႈတီႈၶဝ် ႁႂ်ႈႁဝ်းမႃးယၢႆႉ ႁႂ်ႈႁဝ်းမႃးၶၢႆႉဢွင်ႈတီႈၼႆၶႃႈ။ ၵူၼ်းထူပ်းၽေးၼႂ်းမိူင်းတႆး ၼႂ်းမိူင်းမၢၼ်ႈလၢႆလၢႆတီႈ လႆႈတၢင်းၸွႆႈထႅမ်ယူႇသေတႃႉ ယွၼ်ႉပႆႇၵုမ်ႇထူမ်ႈလႄႈ တေႃႇထိုင်တေႃႈလဵဝ် ၸုမ်းႁႃငိုၼ်းတႃႇၸွႆႈထႅမ်ၶဝ် တိုၵ်ႉၵႂႃႇႁႃႁပ်ႉငိုၼ်းလႄႈၶူဝ်း တၢင်းၵိၼ်တၢင်းယမ်ႉ ထိုင်ဝၼ်းမိူဝ်ႈၼႆႉ။ ขอให้อยู่ดีมีสุขนะคะ ขอให้โชคดีนะคะ ပၢင်ႁူပ်ႉထူပ်းၵူၼ်းၼုမ်ႇလႄႈ ပၢင်တၼ်းၶႆႈပၢႆးႁူႉပၢႆးႁၼ် ၸတ်းႁဵတ်းတီႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ၶူးပွင်သွၼ်လူင် လိၵ်ႈလၢႆးတႆး လုင်းၸၢႆးၾႃႉ တၼ်းၶႆႈပိုၼ်းတႆးလႄႈ ပိုၼ်းလိၵ်ႈလၢႆးတႆး။ ၸၢႆးလဵၵ်ႉ ၽူႈၶဝ်ႈႁူမ်ႈပၢင်တၼ်းၶႆႈလၢတ်ႈဝႃႈ ယိူင်းဢၢၼ်းတႃႇၵူၼ်းၼုမ်ႇလႆႈႁဵၼ်းႁူႉ လုင်းၸၢႆးၾႃႉ မႃးဢုပ်ႇလၢတ်ႈလွင်ႈတူဝ်ထူပ်းတႃႁၼ် ဢၼ်လၢၵ်ႇလၢႆးသမ်ႉ ၸတ်းမႅၼ်ႈဝၼ်းပႅတ်ႇသီႇတူဝ် ဢုပ်ႇလၢတ်ႈပႃး လွင်ႈပိုၼ်းမိူင်းဢၼ်ႁူၵ်းႁၢႆႉ ဢၼ်ပဵၼ်ဝၢၼ်ႈလုၵ်ႉၽိုၼ်ႉ တႃႇလႆႈသုၼ်ႇၽဵင်ႇပဵင်း။ ပၢင်ႁူပ်ႉထူပ်းလႄႈ ပၢင်တၢၼ်ႈၶႆႈပၢႆးႁူႉပၢႆးႁၼ်ၼႆႉ ၸတ်းႁဵတ်းတီႈႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းလႃႈသဵဝ်ႈ ၸတ်းႁဵတ်းမိူဝ်ႈဝၼ်းထီႉ 8 လိူၼ်ဢေႃးၵၢတ်ႉ ၼႂ်းဝၼ်းပႅတ်ႇသီႇတူဝ်။ လုၵ်ႈႁဵၼ်းၸၼ်ႉၸွမ် မေႃသွၼ်ၸၼ်ႉၸွမ် ၽူႈၶဝ်ႈၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ၵူၼ်းၼႂ်းပွၵ်ႉၼႂ်းယွမ်ႇ ၸုမ်းတူင်ႉၼိုင်တူင်ႇဝူင်းၵူၼ်း မႃးၶဝ်ႈႁူမ်ႈမွၵ်ႈ 200။ ၶႅင်ႇၼိူဝ်ၼိုင်ႈသမ်ႉပဵၼ် လူင်းၸၢႆးၶိုၼ်း ပႃႈၼၢင်းၵွၼ်းၶိင်ၶႃႈ။ ၶိုၼ်းၼႆႉၵေႃႈ တဵမ်ၽူႈတဵမ်ယၢၼ် ဢမ်ႇၵႅၼ်ႇၵၢၼ်ၶႃႈ။ မေႃသွၼ်လူင် လုင်းၸၢႆးၾႃႉ လဝ်ႈလၢတ်ႈၵဵဝ်ႇၵပ်းလွင်ႈပိုၼ်းလိၵ်ႈလၢႆးပၢႆပီ ပိုၼ်းၸဝ်ႈသိူဝ်ၶၢၼ်ႇၾႃႉ မိူဝ်ႈပီ 1947 ႁဵတ်းႁိုဝ်ၽွင်းငမ်း ပၢၼ်မႃႇသႃႇလႃႉ ႁဵတ်းႁိုဝ်ၽွင်းငမ်းမႃး လွင်ႈပႅတ်ႇသီႇတူဝ် ၸဵမ်ၸိူဝ်းၼႆႉ။ လုင်းၸၢႆးၾႃႉ သင်ႇလၢတ်ႈထိုင်ၵူၼ်းၼုမ်ႇဝႃႈ ဢၼ်ၶေႃႈၵႂၢမ်းတႆးယင်းပႆႇမီးၼၼ်ႉ ၵူၼ်းၼုမ်ႇထုၵ်ႇလီဝူၼ်ႉ၊ ၵူၼ်းၼုမ်ႇမိူဝ်ႈလဵဝ်ၼႆႉ ထုၵ်ႇလီထတ်းသၢင် ပိူင်ၸဝ်ႈၵဝ်ႇမီးဝႆႉၸိူင်ႉႁိုဝ်၊ မိူဝ်ႈလဵဝ်ၸဝ်ႈၵဝ်ႇပဵၼ်သင်၊ ၸဝ်ႈၵဝ်ႇပဵၼ်ၵူၼ်းၶိူဝ်းတႆး ပိုၼ်းတႆးၵေႃႈဢမ်ႇႁူႉ လိၵ်ႈလၢႆးတႆးၵေႃႈဢမ်ႇသူင် ၵႂၢမ်းတႆးၵေႃႈဢမ်ႇလၢတ်ႈ ဢမ်ႇၸႂ်ႉတိုဝ်း။ လွင်ႈၸိူဝ်းၼႆႉ ပဵၼ်လွင်ႈယုပ်ႈယွမ်းတႃႇမိူဝ်းၼႃႈတႄႉတႄႉ။ ၵူၼ်းႁဝ်းၼႆႉ ပေႃးဝႃႈၶႂ်ႈၶိုၼ်ႈယႂ်ႇ ထုၵ်ႇလီလႆႈမူၼ်ႉမႄး ပိၼ်ႇပၢႆႇလႅၵ်ႈလၢႆႈ တီႈတူဝ်ၸဝ်ႈၵဝ်ႇဢွၼ်တၢင်း မၼ်းၸင်ႇတေၶိုပ်ႈၼႃႈ။ ၼႂ်းၸိုင်ႈတႆးပွတ်းဢွၵ်ႇၼႆႉ ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၸၢဝ်းၶိူဝ်းတႆး ႁိုဝ် ပႃႇတီႇသိူဝ်ၽိူၵ်ႇ တေၶဝ်ႈၶႄႉ 29 တီႈၼင်ႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ်ၵေႃႈ တေၶဝ်ႈၶႄႉ 29 တီႈၼင်ႈ မိူၼ်ၵၼ်ၼင်ႇၵဝ်ႇ။ သၽႃးၸိူဝ်ႉၸၢတ်ႈ သွင်တီႈၼင်ႈ၊ သၽႃးၵူၼ်းမိူင်း ၵဝ်ႈတီႈၼင်ႈလႄႈ သၽႃးၸႄႈမိူင်း 18 တီႈၼင်ႈ ၼႆၶႃႈဢေႃႈ။ တႃႇႁႂ်ႈလုၵ်ႈဢွၼ်ႇတႆးႁဝ်းၵူႈၵေႃႉ ႁႂ်ႈမေႃလိၵ်ႈတႆးၵူႈၵေႃႉၼႆသေ ပီႈၼွင်ႉထုင်ႉပူင်းၶဝ်ၵေႃႈ လႆႈႁူမ်ႈႁႅင်းႁူမ်ႈၸႂ်ၵၼ် ပုၵ်းတင်ႈမႃး ႁူင်းႁဵၼ်းဢွၼ်ႇလင်ၼိုင်ႈ။ ႁူင်းႁဵၼ်းဢၼ်ၼၼ်ႉ မီးတီႈလႂ်ဢၼ်ဝႃႈၼၼ်ႉ ၶႃႈယိင်းဢူႈမူၺ် လႆႈလူင်းၼႂ်းပိုၼ်ႉတီႈသေ တေမႃးႁၢႆးငၢၼ်းၼႄပၼ် ပီႈၼွင်ႉႁဝ်းၶဝ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ်ၵေႃႈ ၶႃႈႁဝ်းမႃးႁွတ်ႈတီႈ ႁွင်ႈႁဵၼ်းလိၵ်ႈတႆး ထုင်ႉပူင်း ဝၢၼ်ႈၽၵ်းၵုမ်ႇယဝ်ႉၶႃႈ။ ဢမ်ႇၸႂ်ႈလႄႈဝႃႈမၼ်း ႁဝ်းၶႃႈသၢၼ်ၶတ်းၸုမ်းၼႆႉ ႁဝ်းၶႃႈသၢၼ်ၶတ်းၸုမ်းၼၼ်ႉ ႁဝ်းၶႃႈဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈၸုမ်းၶႅၵ်ႉလီပၢင်သႃႉၼႆႉ ႁဝ်းၵေႃႈတပ်ႉမတ်ႉဝႆႉၸိူင်ႉၼႆၶႃႈ။ ၸုမ်းမွၵ်ႇၽင်းႁဝ်းၶႃႈ ႁဝ်းၶႃႈၵေႃႈ ႁဝ်းၶႃႈလႆႈႁွင်ႉႁူၺ်းၵၼ် ၼိုင်ႈၵေႃႉ မီးယူႇၼိုင်ႈဝၢၼ်ႈ ၵမ်ႈၽွင်ႈၵေႃႈမီးဝၢၼ်ႈပုၼ်ႉ ၵမ်ႈၽွင်ႈၵေႃႈမီးဝၢၼ်ႈၼႆႉ တွၼ်ႈတႃႇတေၸွႆႈၸုမ်းၶႅၵ်ႉလီပၢင်သႃႉၼႆႉ ႁဝ်းၶႃႈၵေႃႈလႆႈဢုပ်ႇၵုမ်ၵၼ်ႁႂ်ႈလႄႈ ႁဝ်းၶႃႈတေႁဵတ်းႁူင်းႁဵၼ်းသွၼ်လိၵ်ႈၼႆႉၵေႃႈ ႁဝ်းၶႃႈလႆႈဢုပ်ႇၵုမ်ၵၼ်ယဝ်ႉ ၸင်ႇႁဝ်းၶႃႈတေတင်ႈႁူင်းႁဵၼ်း ပဵၼ်မႃးႁူင်းႁဵၼ်းၼႂ်း 2015 ၼႆႉၶႃႈ။ ဢေႃႈ။ ယွၼ်ႉပိူဝ်ႈၸိူင်ႉႁိုဝ်ၼႆ ၶႃႈၶႂ်ႈလိုဝ်ႈတီႈလိၼ်ၼႆႉ ယွၼ်ႉပိူဝ်ႈဝႃႈ ၵွပ်ႈဝႃႈၼႂ်းဝၢၼ်ႈၽၵ်းၵုမ်ႇႁေ ဝၢၼ်ႈၵၢင်ၼႃးႁေၼေႃႈ ၵွပ်ႈဝႃႈၼၼ်ႉ မီးႁူင်းႁဵၼ်းၼႆ ၸင်ႇၶႃႈၶႂ်ႈလိုဝ်ႈၼႆ ယဝ်ႉၵေႃႈ ႁူမ်ႈၵၼ်ၸင်းႁူဝ်ပဝ်ႈႁေ ဢၼ်ၼႆႉ ႁူဝ်ပဝ်ႈမုၵ်ႉၸုမ်းၼႂ်းဝၢၼ်ႈၽၵ်းၵုမ်ႇၶႃႈၼေႃႈ။ ယဝ်ႉၵေႃႈၼႆႉ ၶႃႈဝႃႈၶႂ်ႈလႆႈႁူင်းႁဵၼ်းလင်ၼိုင်ႈ ပေႃးဝႃႈသွၼ်တီႈႁိူၼ်းၼႆႉ ဢၼ်မဵဝ်းလုၵ်ႈဢွၼ်ႇၼႆႉ မၼ်းၸၢင်ႈယႃႉၶႃႈၼေႃႈ။ ၵႂႃႇယူႇတီႈႁိူၼ်းၽႂ်ၵေႃႈၼႆႉ မၼ်းၸၢင်ႈယႃႉမဵဝ်း ယႃႉဢဝ်မဵဝ်းၶႃႈၼႆႉ။ ၶႃႈဝႃႈ ဢေႃႈ ၶႃႈလႆႈႁူင်းႁဵၼ်းတီႈလိၼ်တႄႉ မိူၼ်ၸိူင်ႉဝႃႈၶႃႈ တေလူႇၼႆ ၶႃႈဝႃႈၸိူင်ႉၼၼ်ၼႆၶႃႈ။ တီႈလိၼ်ၼႆႉၶႃႈၼႄႇ မိူၼ်ၸိူင်ႉမိူဝ်ႈပၼ်ပေႃႈပၼ်မႄႈၶႃႈၼေႃႈ၊ ပၼ်ပေႃႈပၼ်မႄႈႁေၼႆ ယဝ်ႉၵေႃႈမၼ်းမီးဝႆႉႁေ ၶႃႈဝႃႈ ဢေႃႈ မၼ်းမီးလၢႆလၢႆ ၶႃႈဝႃႈၼႆ ၶႃႈတေပၼ်ႁူင်းႁဵၼ်းၼႆ ၶႃႈဝႃႈၸိူင်ႉၼၼ်ၼႆၶႃႈ။ ၵျွင်းတႆးၼႆႉတႄႉ ဢၼ်ၵျွင်းႁူင်းႁဵၼ်းတႆးဢွၼ်ႇမၼ်းၼၼ်ႉ ၵျွင်းလင်ၼႆႉပဵၼ်ၵမ်းထီႉၼိုင်ႈၶႃႈ။ ဢမ်ႇသိုပ်ႇပႆပႆၶႃႈ။ ဢေႃႈ ဢၼ်မႃးၶိုၼ်ႈႁွတ်ႈတႄႉ မီးၵႂႃႇ ၽၵ်းၵုမ်ႇ ၵၢင်ၼႃး သႆလေး မူၺ်တေႃႇ ၵုၼ်သၢႆး ႁႃႈဝၢၼ်ႈၶႃႈ။ ဢၼ်ႁဝ်းၶႃႈယိူင်းဢၢၼ်းဝႆႉတႄႉၼေႃႈ တႃႇပႆႁူႉ လုၵ်ႈဢွၼ်ႇ တႃႇတေႁူႉၵႂႃႇလႆႈ မိူဝ်းၼႃႈ တႃႇႁူႉၵႂႃႇလႆႈ တူင်ႇဝူင်းၵူၼ်းၼႆၶႃႈၼေႃႈ။ ၼႂ်းတူင်ႇဝူင်းၵူၼ်း ၼင်ႇႁိုဝ်ႁႂ်ႈၶဝ်ပေႃးတေသိုပ်ႇႁူႉၵႂႃႇလႆႈ။ ၸိူဝ်းႁဝ်းၶႃႈၼႆႉ ပေႃးႁူႉပေႃးလႅတ်းသေတႃႉၵေႃႈ ၼင်ႇႁိုဝ်ႁႂ်ႈၶဝ်ပီ ႁႂ်ႈၵႄႈႁဝ်း ပိူဝ်ႈယႂ်ႇမႃး ႁဝ်းၶႃႈ တၢင်းဢိင်ဢၼ်ၶႃႈ ပဵၼ်ဝႆႉၸိူင်ႉၼၼ်။ ဢၼ်ၼိုင်ႈ ႁဝ်းၶႃႈ တီႈသွၼ်ၵွၼ်ႇၼႃႇ ပၢႆးပိင်ႇၺႃႇႁေ ပၢႆးၽုၵ်ႇသွမ်ႈ ပၢႆးၵူႈမဵဝ်းၶႃႈၼေႃႈ။ ၼင်ႇပဵၼ်လႆႈ ၼင်ႇပွင်ပဵၼ်လႆႈၼႃႇ ၼႃႇ ႁဝ်းၶႃႈ ၼႂ်းၸုမ်းႁဝ်းၶႃႈ ပွင်ပဵၼ်လႆႈၼႆႉ ႁဝ်းၶႃႈ တေသွၼ်ပၼ် လုၵ်ႈလၢၼ် တႃႇတေၶိုၼ်ႈယႂ်ႇၵႂႃႇမိူဝ်းၼႃႈ။ ပႆၶိုၼ်ႈႁူးႁေ ပႆၼပ်ႉႁေ ဢင်းၵိတ်ႉႁေ ပႆမွၼ်းႁေ ၼႆၼၼ်ႉၶႃႈၼႃႇ ႁဝ်းၶႃႈတေလႆႈသွၼ်ၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈႁဝ်းၶႃႈၵေႃႈ တိုၵ်ႉၽိုၵ်းႁေၼႆၵေႃႈ တၢင်းမႅၼ်ႈႁေ ဢမ်ႇမႅၼ်ႈႁေ တၢင်းၸႂ်ႈႁေ ဢမ်ႇၸႂ်ႈၼႆ ႁဝ်းၶႃႈၵေႃႈ ဢမ်ႇပႆႇတႅပ်းတတ်းလႆႈ လီႁိုဝ်ဢမ်ႇလီၼႆႉ ပႆယူႇတီႈဢၼ်ၼႆႉ ႁဝ်းၶႃႈဝူၼ်ႉႁၼ်ၼႆတႄႉၵေႃႈ ႁဝ်းၶႃႈၵေႃႈဝႃႈ ပဵၼ်ဢၼ်လီယူႇၼႆၼၼ်ႉ ႁဝ်းၶႃႈၵေႃႈဝူၼ်ႉႁၼ်တီႈၼၼ်ႈၼႆလႄႈ ႁဝ်းၶႃႈၵေႃႈၸင်ႇလႆႈၶပ်ႉၶိုင်ၵႂႃႇၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းမႃးတီႈႁူင်းႁဵၼ်း တီႈဝၢၼ်ႈၽၵ်းၵုမ်ႇ တီႈထုင်ႉပွင်ၼႆႉသေ မႃးႁူပ်ႉထူပ်းတင်း ပေႃႈမႄႈပီႈၼွင်ႉႁဝ်းၶဝ်။ ဝူင်ႈၼႆႉတႄႉ ႁဝ်းၵေႃႈတေဢဝ်လွင်ႈႁူင်းႁဵၼ်းၼႆႉသေ ၽၢၵ်ႇပၼ်ပီႈၼွင်ႉႁဝ်းၶဝ်ၶႃႈ။ ဝူင်ႈၼႃႈ ၸင်ႇၵွႆႈထူပ်းႁၼ်ၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ တွၼ်ႈတႃႇတေၸွႆႈထႅမ်ၵူၼ်းထူပ်းၽေးၼမ်ႉၼႆသေ ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇၼႂ်းတႆးလႄႈ ၸၢဝ်းၶိူဝ်း လႆႈၸတ်းႁဵတ်းပၢင်ႁွင်ႉၵႂၢမ်းႁႃႁပ်ႉငိုၼ်းလူႇ။ ပၢင်မူၼ်ႈၸႂ်ႁွင်ႉၵႂၢမ်း တွၼ်ႈတႃႇၸွႆႈထႅမ်ၵူၼ်းထူပ်းၽေးၼမ်ႉထူမ်ႈၼၼ်ႉ ႁဵတ်းတီႈႁူင်းႁေႃလဵၼ်ႈႁႅင်း ဝဵင်းမူႇၸေႊ မိူဝ်ႈဝၼ်းထီႉ 8။ ၽူႈႁွင်ႉၵႂၢမ်းၸၢဝ်းၶိူဝ်းၶၢင် တဢၢင်း ဢိၵ်ႇပၢႆး မႃးလၢဝ်ႇမူၼ်ႈတူၼ်ႈၸႂ်ပၼ်။ ၸၢႆးမိၼ်း ၵေႃႉၶဝ်ႈႁူမ်ႈၸွႆႈထႅမ် လၢတ်ႈဝႃႈ ၸုမ်းလူင်ပွင်ၸိုင်ႈ ၵူႈႁွင်ႈၵၢၼ် မႃးလူႇ 200,000 ထိုင် 300,000၊ မၢင်ၸိူဝ်းၵေႃႈ မႃးလူႇ 500,000 ထိုင် 1,000,000၊ လႆႈႁပ်ႉငိုၼ်းလူႇ 6,800,000 ပၢႆ။ ႁဝ်းၶႃႈတႄႉ တူဝ်ႈတၼ်းတႃႇတေၸွႆႈထႅမ်ၵူၼ်းထူပ်းၽေးၼမ်ႉယဝ်ႉ၊ ၶႂ်ႈၵႂႃႇၸွႆႈထႅမ်ပၼ်ၵမ်းသိုဝ်ႈ ၵႂႃႇပၼ်ၼႂ်းမိုဝ်းၵူၼ်းထူပ်းၽေးၼမ်ႉၵမ်းလဵဝ်။ ယွၼ်ႉၾူၼ်တူၵ်းႁႃႇယႂ်ႇဢမ်ႇထၢတ်ႇ ၼမ်ႉႁူၺ်ႈၼမ်ႉလွႆၼွင်း 14 ၸႄႈမိူင်းလႄႈတိူင်း ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ထူပ်းၽေးၼမ်ႉထူမ်ႈ 12 ဢၼ်၊ ႁိူၼ်းယေးလိၼ်သူၼ်ႁႆႈၼႃးလူႉၵွႆ လူဝ်ႇတၢင်းၸွႆႈထႅမ်တႄႉတႄႉဝႃႈဝႃႈၼႆ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။